သုင်ၶႃႈ ပေႃႈမႄႈပီႈၼွင်ႉၶဝ်။ မိူဝ်ႈတႄႇၼၼ်ႉၼႃႇ တေဝႃႈဢမ်ႇလၢတ်ႈ ၼႂ်းပႃးတူဝ်သုၼ်ၼႆႉၵေႃႈ ၵူၺ်းၵႃႈ ပီႈၼွင်ႉသမ်ႉထၢမ်မႃးဝႃႈ မၼ်းပွင်ႇဝႃႈသင် ၶႂ်ႈႁူႉတီႈပွင်ႇမၼ်းၼႆ ယွၼ်းမႃးလၢႆသၢႆလၢႆၵေႃႉ ၵေႃႈဢွၵ်ႇမႃးလၢတ်ႈပၼ်ဝႃႈ တူဝ်ၼပ်ႉ 20 ဢမ်ႇၼၼ်ၵေႃႈ 02 ၼႆႉ ပဵၼ်တူဝ်ၼပ်ႉ မီးပျႃႉသၼႃႇၼမ် မီးပၼ်ႁႃၼမ် ပဵၼ်ၵူၼ်း ၽႂ်ဢမ်ႇၶႂ်ႈႁဵတ်းၵေႃႉ ပဵၼ်ၵူၼ်းယွင်ႇ ပိူၼ်ႈလၢတ်ႈသင်ၵေႃႈ ယုမ်ႇၵူႈမဵဝ်း ပိူၼ်ႈၸူဝ်းၵၢင်လႂ်ၵေႃႈ ၵႂႃႇၵူႈတၢင်း ပဵၼ်ၵူၼ်းဢမ်ႇမီးတၢင်းႁူႉ ပဵၼ်ၵူၼ်းငိူဝ်ႈသိုဝ်ႈလၵ်းသိုဝ်ႈ ပဵၼ်ၵူၼ်းဝူၼ်ႉၼမ် ပိူၼ်ႈလၢတ်ႈသင်ၵေႃႈ ယုမ်ႇၵူႈမဵဝ်း ပဵၼ်ၵူၼ်းဢၼ်ငဝ်ၸုၼ်းၸုၼ်း ဢမ်ႇၸိုၼ်ႈဢမ်ႇသိူဝ်း ပဵၼ်ၵူၼ်းဢၼ်ဝူၼ်ႉသင်ၵေႃႈဢမ်ႇပွင်ႇ ပဵၼ်ၵူၼ်းဢၼ်ယွင်ႇတူဝ်ၵဝ်ႇ ယွင်ႇတူဝ်ၵဝ်ႇဝႃႈ တူဝ်ၵဝ်ႇ ယွင်ႇတူဝ်ၵဝ်ႇၼၼ်ႉၼႃႇ ပဵၼ်ၵူၼ်းယွင်ႇတူဝ်ၵဝ်ႇ ပဵၼ်ၵူၼ်းဢၼ်ဢမ်ႇမီးတၢင်းမၼ်ႈၵိုမ်း ၼႂ်းၽဝၸၢတ်ႈပၢၼ် ၼႂ်းၼႃႈၵၢၼ်တၢင်းငၢၼ်းၵေႃႈဢမ်ႇမၼ်ႈၵိုမ်း ၼႂ်းထၢတ်ႈၸႂ်ၵေႃႈဢမ်ႇမၼ်ႈၵိုမ်း ၼႂ်းလွင်ႈႁဵတ်းလွင်ႈသၢင်ႈၵေႃႈဢမ်ႇမၼ်ႈၵိုမ်း ပဵၼ်ၵူၼ်းဢၼ်ဢမ်ႇမေႃၸႅၵ်ႇၽႄ ဢမ်ႇမေႃႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢမ်ႇမေႃၸဵၼ်းၸႃးဝႃႈ မဵဝ်းလႂ်လီႁဵတ်း မဵဝ်းလႂ်ဢမ်ႇလီႁဵတ်း ပဵၼ်ၵူၼ်းဢၼ်ၼွင်ႇတႃႉၵူႈမဵဝ်း ပဵၼ်ၵူၼ်းဢၼ်ၶႂ်ႈႁဵတ်းၵူႈမဵဝ်း ပဵၼ်ၵူၼ်းဢၼ်ဢိူဝ်ႈပိူၼ်ႈၵႂႃႇၵူႈမဵဝ်း ပိူၼ်ႈလၢတ်ႈသင်ၵေႃႈ ယုမ်ႇပႅတ်ႈသေၵူႈမဵဝ်း လွင်ႈၽိတ်းလွင်ႈထုၵ်ႇ ဢမ်ႇမေႃဝူၼ်ႉ ဝူၼ်ႉဢမ်ႇလႆႈ တႅပ်းတတ်းၸႂ်ဢမ်ႇလႆႈ ဝူၼ်ႉလွင်ႈသင်ၵေႃႈဢမ်ႇႁူႉ ပဵၼ်ၵူၼ်းဢၼ်မီးတၢင်းလပ်းသိင်ႇ မိုတ်ႈၵုမ်ႈငုမ်းငမ်း လၢမ်းလိမ်းလၢတ်ႈ လၢမ်းလိမ်းႁဵတ်း လၢမ်းလိမ်းယုမ်ႇယမ်လူင်းၵႂႃႇ ပဵၼ်ၵူၼ်းဢၼ်တီႈဢမ်ႇမီးသတိ ပဵၼ်ၵူၼ်းဢၼ်ယုမ်ႇပိူၼ်ႈငၢႆႈ ပဵၼ်ၵူၼ်းဢၼ်ႁဵတ်းႁႂ်ႈဢုၵ်ႉၸႃႇပေႇၸေးလူႉသုမ်း ငိုၼ်းလူႉသုမ်း ငိုၼ်းၶမ်းလူႉသုမ်း ပဵၼ်ၵူၼ်းဢၼ်ဢမ်ႇမေႃၵဵပ်းငိုၼ်း ဢမ်ႇမေႃႁွမ်ငိုၼ်း ပဵၼ်ၵူၼ်းဢၼ်ၵႂႃႇဢဝ်ငိုၼ်းႁဵတ်းၸိူဝ်ႉၸရႃႇ မီးငိုၼ်းဢမ်ႇမေႃၸၢႆႇ သိုဝ်ႉ မဵဝ်းဢမ်ႇလီသိုဝ်ႉၵေႃႈသိုဝ်ႉ မဵဝ်းဢမ်ႇတၼ်းသိုဝ်ႉၵေႃႈသိုဝ်ႉ သိုဝ်ႉသႃႇလူင်းၵႂႃႇ မဵဝ်းဢမ်ႇမီးၵႃႈၶၼ်ၵေႃႈသိုဝ်ႉၼႃႇ ယဝ်ႉၵေႃႈဢဝ်ငိုၼ်းၵႂႃႇပၼ်ပိူၼ်ႈလၢႆလၢႆ ပေႃးပဵၼ်ၵူၼ်းယွင်ႈၶိုၼ်ႈ ပဵၼ်ၵူၼ်းယွင်ႈၶိုၼ်ႈ ပေႃးပိူၼ်ႈယွင်ႈၼႆႉ ယွင်ႈၶိုၼ်ႈတိၵ်းတိၵ်း ယဝ်ႉၵေႃႈပဵၼ်ၵူၼ်းဢၼ် ပေႃးပိူၼ်ႈမႃးလၢတ်ႈလွင်ႈဢမ်ႇလီၼႆၵေႃႈ ထွမ်ႇတိၵ်းတိၵ်းၼႃႇ မီးၽွၼ်းလီၵေႃႈထွမ်ႇ ဢမ်ႇမီးၽွၼ်းလီၵေႃႈထွမ်ႇ ပိူၼ်ႈသမ်ႉမႃးယွၵ်ႇ မႃးလွၵ်ႇ မႃးလႅၼ် မႃးၵဝ်း မႃးယႃႉ ပဵၼ်ၵူၼ်းဢၼ်ႁဵတ်းႁႂ်ႈ ၼႂ်းၽဝၸၢတ်ႈပၢၼ်ၼႆႉ မီးလွင်ႈယုပ်ႈယွမ်း ငိုၼ်းၵဵပ်းငိုၼ်းႁွမ်ၵေႃႈဢမ်ႇမီး ယဝ်ႉၵေႃႈ ၼႂ်းၽဝၸၢတ်ႈပၢၼ်ၵေႃႈ ဢမ်ႇမီးတၢင်းမၢၵ်ႈမီးလႆႈ ပဵၼ်ၵူၼ်းဢၼ်မီးယေႃးၵႃႇ ယေႃးၵႃႇၵေႃႈတႄႇၼႂ်းတွင်ႉ ယေႃးၵႃႇတႄႇၼႂ်းတွင်ႉၼႂ်းပုမ်ၼႃႇ ယေႃးၵႃႇလွင်ႈလမ်းသႆႈ ယေႃးၵႃႇလွင်ႈၸိူဝ်ႉၽၼ်းဢမ်ႇၶႅင်ႁႅင်း ယေႃးၵႃႇလွင်ႈ ႁဵတ်းႁႂ်ႈသႆႈပဵၼ်ၸဵပ်း ဢမ်ႇၼၼ်ၵေႃႈ မူၼ်ႉလုၵ်ႈပဵၼ်ၸဵပ်း ဢမ်ႇၼၼ်ၵေႃႈ တွင်ႉၼွႆႉပဵၼ်ၸဵပ်း ၸိူဝ်းၼႆႉ ယေႃးၵႃႇတႄႇၼႂ်းတွင်ႉၼႂ်းသႆႈႁေပဵၼ်မႃး။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 20 02 ၼႆႉ ဢမ်ႇလီၸႂ်ႉလႃးလႃး ႁႂ်ႈလႆႈဝႄႈၼႃႇ ႁႂ်ႈလႆႈဝႄႈ။ ပေႃးဝႃႈ သုၼ်ၼႆႉၼႃႇ ၵႂႃႇၸပ်းသႂ်ႇတူဝ်ၼိုင်ႈၼႆၵေႃႈ သၢႆတႃတေဢမ်ႇလီ တေမီးယေႃးၵႃႇတီႈႁူဝ် တီႈသၢႆတႃ။ ပေႃးမႃးၸပ်းတူဝ်သွင်ၼႆၵေႃႈ သွင်ၼႆႉပဵၼ်ငိုၼ်း ငိုၼ်းၵေႃႈဢမ်ႇမီးလႆႈ ယဝ်ႉၵေႃႈမီးယေႃးၵႃႇတၢင်ႇမဵဝ်း။ ပေႃးသုၼ်ၵႂႃႇၸပ်းသၢမ်ၼႆၵေႃႈ သၢမ်ၵေႃႈ လွင်ႈၶတ်းၸႂ် လွင်ႈၵႅၼ်ႇၶႅင်ၼၼ်ႉ မၼ်းတေလူႉလႅဝ်ပႅတ်ႈမူတ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် သုၼ်ၼႆႉၵႂႃႇၸပ်းသႂ်ႇဢီႈသင်ၼႆၵေႃႈ မၼ်းတိုၼ်းဢမ်ႇလီဢႃႉၼေႃႈ။ ပေႃးၵႂႃႇၸပ်းသီႇ လွင်ႈလၢတ်ႈလွင်ႈၸႃႁဝ်းၵေႃႈ ဢမ်ႇမီးငဝ်ႈမီးႁူဝ်ၼႃႇ ဢမ်ႇမီးႁူဝ်မီးၵၢၼ်ႈ ႁဵတ်းၼႆ။ လွင်ႈဝႃႈသုၼ်ၼႆႉ ၵႂႃႇၸပ်းၵႃႈလႂ်ၵေႃႈ တေႁဵတ်းႁႂ်ႈမီးလွင်ႈလူႉသုမ်းတူဝ်ၼၼ်ႉ ၼိုင်ႈတူဝ် ၼိုင်ႈတူဝ် တူဝ်ၵႃႈၼၼ်ႉ ဢၼ်ၸပ်းသုၼ်ၼႆႉတႄႉ မၼ်းတေလူႉလႅဝ်ၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ်တႄႉ တူဝ်ၼပ်ႉၼႆႉ ယႃႇႁႂ်ႈၸပ်းသုၼ်ၼႃႇ။ သုၼ်ၼႆႉ တိုၼ်းလူဝ်ႇႁႂ်ႈမီး တိုၼ်းလူဝ်ႇႁႂ်ႈမီးၼႂ်းမၼ်းၼႃႇ သုၼ်ၼႆႉတႄႉ ႁႂ်ႈပဵၼ်တူဝ်ၼပ်ႉလၢႆလၢႆၼႆႉ တေမီးၽွၼ်းလီယူႇၶႃႈၼေႃႈ။ ၸိူင်ႉၼၼ်ၵေႃႈ လူဝ်ႇလႆႈဝႄႈၶႃႈၼေႃႈ။ 20 02 ၼႆႉ မၼ်းမီးၽွၼ်းလီၶႃႈ။ မႂ်ႇသုင်ၶႃႈ။